မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 26 6 လိူၼ် ပီ 2025 ၶႃႈတေမီးၶၢဝ်ႇငၢဝ်း တႃႇလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈၼေႃႈ။ ဝၢၼ်ႈသွင်ၼမ်ႉၶႄး ၺႃးသိုၵ်းမၢၼ်ႈ လႄႈ သိုၵ်းပျီႇတူႉၸိတ်ႉပဢူဝ်းၶဝ် ဢဝ်ၾႆးၸုတ်ႇၽဝ် ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၵူၼ်းသိုၵ်းၸုမ်းလုၵ်ႉၽိုၼ်ႉ ဢၼ်မီးၼႃႈသိုၵ်း လၢတ်ႈဝႃႈ မိူဝ်ႈဝၼ်းထီႉ 24 6 လိူၼ် ပီ 2025 တပ်ႉသိုၵ်းမၢၼ်ႈ လႄႈ တပ်ႉသိုၵ်းပျီႇတူႉၸိတ်ႉပဢူဝ်းၶဝ် ဢဝ်ၾႆးၸုတ်ႇၽဝ်ႁိူၼ်းၵူၼ်း ဝၢၼ်ႈသွင်ၼမ်ႉၶႄး ၸႄႈဝဵင်းၽၢႆၶုၼ် မိူင်းတႆးပွတ်းၸၢၼ်းၼၼ်ႉ ဝႃႈၼႆ။ ဝၢၼ်ႈသွင်ၼမ်ႉၶႄးၼႆႉ မီးလင်ႁိူၼ်းမွၵ်ႈ 60 လင်၊ ယၢမ်းလဵဝ် ၺႃးၾႆးၸုတ်ႇၽဝ် လူႉလႅဝ်ၵႂႃႇပႅတ်ႈ ၼိုင်ႈၶိုင်ႈပၢႆ။ ပူၼ်ႉမႃး မိူဝ်ႈဝၼ်းထီႉ 9 6 လိူၼ် ပီ 2025 ၼၼ်ႉၵေႃႈ ၵူၼ်းဝၢၼ်ႈသွင်ၼမ်ႉၶႄးၶဝ် လႆႈပၢႆႈၽေးသိုၵ်းတင်းဝၢၼ်ႈသေ ၸိူဝ်းၶဝ်ႁဵတ်းသုမ်ႉတီႈပၢင်သဝ်းပၢႆႈၽေး ယင်းပႆႇယဝ်ႉ ႁိူၼ်းၶဝ်ဢၼ်မီးဝႆႉတီႈဝၢၼ်ႈ သမ်ႉပေႃးမႆႈပဵၼ်ၽဝ်ၵႂႃႇ။ မိူဝ်ႈဝၼ်းထီႉ 9 6 လိူၼ် ပီ 2025 ၼၼ်ႉၵူၺ်းၼင်ႇၵဝ်ႇ သိုၵ်းပျီႇတူႉၸိတ်ႉပဢူဝ်းၶဝ် ပွႆႇမၢၵ်ႇၼႂ်းၵိၵ်ႉမိူင်းယၢင်းမႆႈ ဢၼ်မီးဝၢၼ်ႈသွင်ၼမ်ႉၶႄးၼၼ်ႉလႄႈ မၢၵ်ႇလႆႈတိူဝ်ႉၺႃး ၵူၼ်းသိုၵ်းလုၵ်ႉၽိုၼ်ႉ လူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ ဝႃႈၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ ငူးသၵ်းမႄႈလုၵ်ႈဢွၼ်ႇတၢႆ ဝႃႈၼႆ။ တီႈၸႄႈဝဵင်းဢုမ်ပဝ်း ဢွင်ႇပၢၼ်း မိူင်းတႆးပွတ်းၸၢၼ်းၼၼ်ႉ မီးမႄႈလုၵ်ႈဢွၼ်ႇၵေႃႉၼိုင်ႈ ပႃးလုၵ်ႈလဵၵ်ႉၵႂႃႇႁဵတ်းသူၼ် သမ်ႉၺႃးငူးသၵ်းလႄႈ လူႉတၢႆၵႂႃႇ။ ၽၢႆႇၸွႆႈထႅမ်ၶႅၵ်ႇလီပၢင်ႇၸႃႉ ဝဵင်းဢွင်ႇပၢၼ်း တႅမ်ႈတၢင်ႇဝႆႉဝႃႈ မိူဝ်ႈဝၼ်းထီႉ 24 6 လိူၼ် ပီ 2025 ယၢမ်းႁူဝ်ၶမ်ႈ မွၵ်ႈ 3 မူင်းၼၼ်ႉ မီးမႄႈလုၵ်ႈဢွၼ်ႇၵေႃႉၼိုင်ႈ ယူႇဝၢၼ်ႈသူးပၢၼ်းဢိၼ်း ဢိူင်ႇပေႃႇၼိၼ်း ၸႄႈဝဵင်းဢုမ်ပဝ်းၼၼ်ႉ ပႃးတင်းလုၵ်ႈဢွၼ်ႇလဵၵ်ႉ ဢႃႇယုမွၵ်ႈ 4-5 လိူၼ်သေ ၵႂႃႇဝွၵ်းသူၼ်ၶိင်။ မၼ်းၼၢင်းဢဝ်ၽႃႈသိူဝ်ႇသေ ဢဝ်လုၵ်ႈဢွၼ်ႇၼွၼ်းႁိမ်းသူၼ်ၶိင်ယဝ်ႉ တိုၵ်ႉဝွၵ်းၶိင်ယူႇ ၸင်ႇသမ်ႉလႆႈငိၼ်းသဵင်ႁႆႈလုၵ်ႈဢွၼ်ႇလႄႈ ၼႅတ်ႈၵႂႃႇၸူးလုၵ်ႈမၼ်း။ မိူဝ်ႈယၢမ်းၼင်ႇၼၼ် မီးငူးတူဝ်ၼိုင်ႈ လိူၼ်ႈဢွၵ်ႇမႃး တႆႈၽႃႈၵွပ်းလုၵ်ႈဢွၼ်ႇသေ သၵ်းမၼ်းၼၢင်း။ ၵူၼ်းႁိမ်းႁွမ်းၶဝ် ဢဝ်ၵႂႃႇသူင်ႇႁူင်းယႃသေတႃႉ ဢမ်ႇတၼ်းၶိုတ်း။ မိူဝ်ႈထိုင်ႁူင်းယႃဢွင်ႇပၢၼ်းၵေႃႈ မၼ်းၼၢင်းပေႃးလူႉသဵင်ႈၵႂႃႇယဝ်ႉ။ လုၵ်ႈဢွၼ်ႇတႄႉ ၵၢမ်ႇလီလႄႈ ဢမ်ႇပဵၼ်သင် ဝႃႈၼႆ။ မုၵ်ႉၸုမ်းၶႅၵ်ႇလီပၢင်ႇၸႃႉဢွင်ႇပၢၼ်းၶဝ် လုၵ်ႉတီႈႁူင်းယႃ ဢဝ်တူဝ်မၼ်းၼၢင်း သူင်ႇပၼ်တီႈဝၢၼ်ႈၶိုၼ်းယဝ်ႉ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ၵူၼ်းၼုမ်ႇၸၢႆးၵေႃႉၼိုင်ႈ ၺႃးယိုဝ်းတၢႆ တီႈၸႄႈဝဵင်းမူႇၸေႊ ဝႃႈၼႆ။ ၵူၼ်းၼုမ်ႇၸၢႆးၵေႃႉၼိုင်ႈ ၺႃးယိုဝ်းတၢႆ တီႈမၢၼ်ႈဝဵင်းပၢင်လူင်မႂ်ႇ ဝဵင်းမူႇၸေႊ မိူင်းတႆးပွတ်းႁွင်ႇ။ ၵူၼ်းမိူင်းမူႇၸေႊၶဝ် လၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈဝႃးဝၼ်းထီႉ 25 6 လိူၼ် ပီ 2025 ယၢမ်းႁူဝ်ၶမ်ႈ 5 မူင်းပၢႆ မီးၵူၼ်းၼုမ်ႇၸၢႆးၵေႃႉၼိုင်ႈ လႅၼ်ႈပၢႆႈသေ ၸုမ်းသိုၵ်းပျီႇတူႉၸိတ်ႉၶဝ် လမ်းယိုဝ်းၸွမ်းလင်မၼ်း။ ဢၼ်ယိုဝ်းပဵၼ်ၸုမ်းပျီႇတူႉၸိတ်ႉ ပဵၼ်ၸုမ်းလႂ်တႄႉၵေႃႈ ဢမ်ႇႁူႉၶႃႈ။ ၵူၼ်းၸၢႆးၵေႃႉၼၼ်ႉၵေႃႈ ဢမ်ႇၸႂ်ႈၵူၼ်းတၢင်းႁဝ်းၼႆႉ လႅပ်ႈတေပဵၼ်ၶႄႇႁဵတ်းၵၢၼ် တီႈၸုမ်းၸႃးၽႅၼ်ႉ ၵၢၼ်လႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ ၺႃးယိုဝ်းၵွင်ႈလင် ဢွၵ်ႇႁိမ်းမၢၵ်ႇတႃမၼ်း ၽၢႆႇၶႃသေ လူႉတၢႆထင်တီႈ။ ၸွမ်းႁိမ်းႁွမ်းမၢၼ်ႈဝဵင်းပၢင်လူင်မႂ်ႇၼၼ်ႉ မီးႁူင်းၸႃးၽႅၼ်ႉတင်းၼမ် ၸုမ်းယိပ်းၵွင်ႈၵၢင်ႇၶဝ် ဢဝ်ႁူမ်ႇလူမ်ႈဝႆႉ။ လွင်ႈၸိူင်ႉၼႆၼႆႉ ၵႆႉမီးၼႃႇလႄႈ မိူၼ်ဢမ်ႇလၢၵ်ႇလၢႆးသင်ယဝ်ႉၶႃႈ။ ၵူၼ်းႁဵတ်းၵၢၼ်ၸႃးၽႅၼ်ႉၸိူဝ်းၼၼ်ႉ ဢမ်ႇႁဵတ်းၵၢၼ်ပၼ်လႆႈ ၸွမ်းၼင်ႇၸႂ်ၶဝ်ၼႆ ၶဝ်တေပေႃႉႁႅမ်။ ယွၼ်ႉၼၼ်လႄႈ ၶၢမ်ႇၸုၼ်ႉသေလႅၼ်ႈပၢႆႈ ပေႃးလၵ်ႉလႅၼ်ႈပၢႆႈၵေႃႈ ၺႃးယိုဝ်းတၢႆၸိူင်ႉၼႆၶႃႈဢေႃႈ။ ပဵၼ်ၵူၼ်းၵေႃႈ မိူၼ်ဢမ်ႇမီးၵႃႈၶၼ်သင်ယဝ်ႉၶႃႈ။ ၵူၼ်းႁဵတ်းၵၢၼ်မဵဝ်းၼႆႉ ၵမ်ႈၽွင်ႈၵေႃႈ ၽွမ်ႉၸႂ်သေၶဝ်ႈႁဵတ်း၊ ၵမ်ႈၽွင်ႈၵေႃႈ ထုၵ်ႇယွၵ်ႇလႅၼ်သေၶဝ်ႈမႃးႁဵတ်း။ မၼ်းမီးမဵဝ်းမၼ်းၼမ်ၼႃႇၶႃႈ။ ၵဵဝ်ႇလွင်ႈၸႃးၽႅၼ်ႉတီႈၼႆႈၼႆႉ လွင်ႈလီၵူဝ်မီးတင်းၼမ်၊ မၢင်မဵဝ်းလၢတ်ႈၼႄၵၼ် ပေႃးဢမ်ႇၸၢင်ႈဝႃႈၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇဝဵင်းမေႃႇသီး မီးၵူၼ်းလူႉတၢႆဢမ်ႇယွမ်းၸဵတ်းၵေႃႉ။ မိူဝ်ႈဝၼ်းထီႉ 25 6 လိူၼ် ပီ 2025 မိူဝ်ႈဝႃးၼႆႉ ယၢမ်းၵၢင်ဝၼ်းၼၼ်ႉ တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇတူၵ်းတီႈမေႃႇႁိၼ် ၼႂ်းဝဵင်းမေႃႇသီး ၸႄႈဝဵင်းၽႃသွင်း မိူင်းယၢင်းလႅင်ၼၼ်ႉလႄႈ လႆႈႁူႉဝႃႈ မီးၵူၼ်းလူႉတၢႆဢမ်ႇယွမ်းၸဵတ်းၵေႃႉ၊ ႁူဝ်ၼပ်ႉၵူၼ်းလူႉတၢႆ တေၸၢင်ႈတိူဝ်းထႅင်ႈဝႃႈၼႆ။ မိူဝ်ႈဝၼ်းထီႉ 25 6 လိူၼ် ပီ 2025 ယၢမ်းၵၢင်ဝၼ်း မွၵ်ႈ 11 မူင်းၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇတူၵ်းသႂ်ႇတီႈမေႃႇၶုတ်းႁိၼ် ဢၼ်မီးၼႂ်းဝဵင်းမေႃႇသီးလႄႈ တိူဝ်ႉၺႃးၵူၼ်းႁဵတ်းၵၢၼ်ၶုတ်းႁိၼ်တီႈၼႂ်းၼၼ်ႉ လူႉတၢႆတင်းၼမ်။ ၵမ်ႈၽွင်ႈတူဝ်ၶဝ်ပေႃးယွၵ်းယွႆးၽူင်ႉၵႂႃႇသဵင်ႈ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ မီးလွင်ႈလူႉတၢႆမၢတ်ႇၸဵပ်းၼမ်ဢေႃႈ။ တေႃႈလဵဝ်ၵူၺ်း လႆႈႁၼ်တၢင်ႇၵႃးၵႂႃႇသွင်လမ်းယဝ်ႉ။ ၵမ်ႈၽွင်ႈၵေႃႈမိုဝ်းပုတ်း။ ငိၼ်းဝႃႈမၢၵ်ႇၼႆႉတူၵ်းသႂ်ႇတီႈမေႃႇၶဝ်ၶုတ်းႁိၼ်ၵမ်းသိုဝ်ႈၼႆ။ ယၢမ်းလဵဝ်ၵဵပ်းတူဝ်တၢႆလႆႈၸဵတ်းၵေႃႉသေ တေၸၢင်ႈမီးတူဝ်တၢႆထႅင်ႈ။ မိူဝ်ႈဝၼ်းထီႉ 26၊ 6 လိူၼ် ပီ 2025 ယၢမ်းၵၢင်ၼႂ်ၼၼ်ႉ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းလုၵ်ႉၽိုၼ်ႉယၢင်းလႅင်ႁူမ်ႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈဝဵင်းၽႃသွင်း။ ပူၼ်ႉမႃးမိူဝ်ႈဝၼ်းထီႉ 10၊ 5 လိူၼ် ပီ 2025 ၼၼ်ႉ တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇတူၵ်းသႂ်ႇဢွင်ႈတီႈသၢမ်တီႈ ၼႂ်းဝဵင်းမေႃႇသီးလႄႈ တိူဝ်ႉၺႃးၵူၼ်းမိူင်းလူႉတၢႆသွင်ၵေႃႉ မၢတ်ႇၸဵပ်းသၢမ်ၵေႃႉ။ လိူဝ်သေၼၼ်ႉ မိူဝ်ႈဝၼ်းထီႉ 26၊ 4 လိူၼ် ပီ 2025 ၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇတူၵ်းတီႈဝဵင်းမေႃႇသီးလႄႈ တိူဝ်ႉၺႃးၵူၼ်းမၢတ်ႇၸဵပ်းသွင်ၵေႃႉဝႃႈၼႆ။ မိူၼ်ၼၼ်ၼင်ႇၵဝ်ႇ မိူဝ်ႈဝၼ်းထီႉ 24၊ 4 လိူၼ် ပီ 2025 ယၢမ်းႁူဝ်ၶမ်ႈ 3 မူင်း သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇတူၵ်းႁိမ်းႁူင်းၸၢၵ်ႈႁဵတ်းႁိၼ်လႄႈ တိူဝ်ႉၺႃးၵူၼ်းမိူင်းလူႉတၢႆႁူၵ်းၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇ 8 လိူၼ် ဢၼ်မၢတ်ႇၸဵပ်းတေမီးမွၵ်ႈပႅတ်ႇၵေႃႉဝႃႈၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ သိုၵ်းမၢၼ်ႈမိူင်းတူၼ် တီႉလူတ်ႉၵႃးဢမ်ႇမီးဝႂ်ၶွၼ်ႇယဝ်ႉ သမ်ႉပႂ်ႉၵဵပ်းၶွၼ်ႇလူတ်ႉၶိူင်ႈထႅင်ႈဝႃႈၼႆ။ ႁွင်ႈၵၢၼ်ၽၢႆႇလိူမ်ႈလႆႈ ဢၼ်ယူႇတႂ်ႈသိုၵ်းမၢၼ်ႈယိုတ်းမိူင်း ဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇ ပႂ်ႉၵဵပ်းၶွၼ်ႇလူတ်ႉၶိူင်ႈ တီႈဝၢၼ်ႈၽၢႆၶႄႇ ၼိုင်ႈလမ်းလႂ် 5000 ပျႃး။ ဝၢႆးသိုၵ်းမၢၼ်ႈပိုၼ်ၽၢဝ်ႇယိုတ်းလူတ်ႉၵႃးဢမ်ႇမီးဝႂ် မိူဝ်ႈလိူၼ်ၸုၼ်ႇၼႆႉယဝ်ႉ ၵူၼ်းမိူင်းတူၼ်ဢမ်ႇသူႈဢွၵ်ႇႁိူၼ်းၵႂႃႇမႃးတၢင်းလႂ် သင်ဢွၵ်ႇၵေႃႈ ၵမ်ႈၼမ်တေႁေႃႈလူတ်ႉၶိူင်ႈပဵၼ်ပိူင်လူင်။ မိူဝ်ႈဝၼ်းထီႉ 23၊ 6 လိူၼ် ပီ 2025 ၼႆႉ ႁွင်ႈၵၢၼ်ၽၢႆႇၵဵပ်းၶွၼ်ႇ သမ်ႉပႂ်ႉၵဵပ်းၶွၼ်ႇလူတ်ႉၶိူင်ႈထႅင်ႈ ႁဵတ်းႁႂ်ႈၵူၼ်းမိူင်းသုၵ်ႉၸႂ်။ ၵူၼ်းမိူင်းတူၼ်ၵေႃႉၼိုင်ႈလၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ၶဝ်မႃးၵဵပ်းထိုင်ၼႂ်းပွၵ်ႉၼႂ်းယွမ်ႈ ၶဝ်မႃးလၢတ်ႈၵၢင်ႉၵေႇ ႁွင်ႉႁႂ်ႈၵူၼ်းမိူင်းၵႂႃႇသႂ်ႇၶွၼ်ႇလူတ်ႉၶိူင်ႈတီႈႁိူၼ်းၵၢင်ႉၵေႇၽႂ်မၼ်း ပေႃးၸၢႆႇငိုၼ်းယဝ်ႉ ၶဝ်ဢွၵ်ႇပၼ်ဝႂ်ၶွၼ်ႇ ႁႂ်ႈပႃႉဝႆႉတီႈလူတ်ႉၶိူင်ႈဝႃႈၼႆ။ ၼႂ်းၸႄႈဝဵင်းမိူင်းတူၼ်ၼႆႉ တၢင်ႇဝၢၼ်ႈတၢင်ႇပွၵ်ႉတႄႉ ပႆႇမီးၸုမ်းလႂ်လူင်းၵဵပ်းၶွၼ်ႇလူတ်ႉၶိူင်ႈသေတႃႉ ဝၢၼ်ႈၽၢႆၶႄႇတႄႉ ၽႂ်မီးလူတ်ႉၶိူင်ႈၵေႃႈ တၵ်းလႆႈသႂ်ႇၶွၼ်ႇ ၼိုင်ႈလမ်း 5000 ပျႃး တႃႇ 1 ပီ။ တႃႇၵႃးတႄႉ ပႆႇႁၼ်တူင်ႉတၵ်ႉသင်။ ၵူၼ်းၼုမ်ႇမိူင်းတူၼ်ၵေႃႉၼိုင်ႈ သိုပ်ႇလၢတ်ႈထႅင်ႈဝႃႈ တီႈတႄႉမၼ်း ၶွၼ်ႇလူတ်ႉၶိူင်ႈဢၼ်ၶဝ်ၵဵပ်းၼႆႉ ပဵၼ်တႃႇသိူဝ်ႇတၢင်းမႄးတၢင်း မၼ်းၵေႃႈပဵၼ်ၵႃႈလတ်းၽၢၼ်ႇသဵၼ်ႈတၢင်းၼႂ်းမိူင်း။ ၵူၺ်းၵႃႈ သမ်ႉပိုၼ်ၽၢဝ်ႇတီႉၺွပ်းၵႃးသေ သမ်ႉမႃးၵဵပ်းၶွၼ်ႇလူတ်ႉၶိူင်ႈတႄႉ မိူၼ်တင်းၶဝ်ၵဝ်းၵိၼ်ငိုၼ်းၵူၼ်းမိူင်း ၸိူဝ်းဢမ်ႇပွင်ႇၸႂ်လွင်ႈႁဵတ်းသၢင်ႈၶဝ်ၼၼ်ႉၵူၺ်းဝႃႈၼႆ။ ၵႃႈၵွၼ်ႇပူၼ်ႉမႃးၵေႃႈ ပၼ်ၶေႃႈဢၢင်ႈဝႃႈ တႃႇမႄးလုမ်းလႃးသဵၼ်ႈတၢင်းၼႆသေ ယၢမ်ႈပႂ်ႉၵဵပ်းငိုၼ်းၸွမ်းၼိူဝ်သဵၼ်ႈတၢင်းၵူၺ်း။ ယၢမ်းလဵဝ် လူင်းၵဵပ်းထိုင်ၼႂ်းပွၵ်ႉၼႂ်းဝၢၼ်ႈလႄႈ တၢင်ႇဝၢၼ်ႈၵေႃႈ ဢွၼ်ၵၼ်မႆႈၸႂ်ပႂ်ႉထႃႈဝႆႉၵေႃႈမီး။ တႃႇတေႁဵတ်းဝႂ်လူတ်ႉၵႃးတႄႉ ထိုင်မိူဝ်ႈလဵဝ် ပႆႇမီးၸုမ်းလႂ်ဢွၵ်ႇလၢတ်ႈသင်။ ၶၢဝ်ႇလိုဝ်းၵၼ်ဝႃႈ သင်ႁဵတ်းၵေႃႈ တေႁဵတ်းပၼ် ၶႃႈႁၢပ်ႇၵၢၼ်ၶုၼ်လႄႈ မုၼ်ၸဝ်ႈမုၼ်ၸၢင်းဢွၼ်တၢင်းၼႆ ၵူၼ်းပိုၼ်ႉတီႈသိုပ်ႇလၢတ်ႈၼင်ႇၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ ၵူၼ်းယွင်ႈႁူၺ်ႈ ဢၼ်ပၢႆႈၽေးသွၼ်ႈဝႆႉတီႈၼွင်ႁၢႆးယႃႈ ၸပ်းမႆႈၶႆႈၼၢဝ်ၵိၼ်းၸႂ်။ ၼႂ်းၵၢင်လိူၼ်ၸုၼ်ႇ ပီ 2025 ၵူၼ်းဝၢၼ်ႈလိၼ်ပူၵ်ႇတႅၵ်ႇ လႄႈ ထႅင်ႈလၢႆလၢႆဝၢၼ်ႈ ၼႂ်းၸႄႈဝဵင်းယွင်ႈႁူၺ်ႈ ၸိုင်ႈတႆးပွတ်းၸၢၼ်း ၸိူဝ်းဢွၼ်ၵၼ်ပၢႆႈၽေးသိုၵ်း ၵႂႃႇသွၼ်ႈဝႆႉတီႈၼွင်ႁၢႆးယႃႈၼၼ်ႉ ၸပ်းတၢင်းပဵၼ်ၶႆႈၼၢဝ်ၵၼ်ၼမ်။ ၵူၼ်းဝၢၼ်ႈလိၼ်ပူၵ်ႇတႅၵ်ႇၼႆႉ ဢၼ်ပၢႆႈၽေးသိုၵ်းယူႇၼႆႉ ယၢမ်းလဵဝ် ၸုမ်းတူင်ႇဝူင်းၵူၼ်း ၼပ်ႉဝႆႉမီးယူႇ 250 မုင်ႉႁေႃႁိူၼ်း၊ ၼႂ်းၼၼ်ႉ ၸၢႆး 516 ၵေႃႉ၊ ယိင်း 511 ၵေႃႉ၊ ႁူမ်ႈတင်းသဵင်ႈ 1027 ၵေႃႉ။ မိူဝ်ႈလဵဝ် ၸိူဝ်းပဵၼ်သႅၼ်း လုၵ်ႈဢွၼ်ႇလဵၵ်ႉလႄႈ ၵူၼ်းထဝ်ႈ ၼပ်ႉႁူဝ်သိပ်း ၸပ်းတၢင်းပဵၼ်ၶႆႈၼၢဝ်ၵၼ် ဝႃႈၸိူင်ႉၼင်ႇၼႆ။ ၵူၼ်းပိုၼ်ႉတီႈလၢတ်ႈၼႄၽူႈသိုဝ်ႇၶၢဝ်ႇဝႃႈ မိူဝ်ႈလဵဝ် ၵူၼ်းဝၢၼ်ႈႁဝ်း လႆႈပၢႆႈမႃးယူႇဝႆႉၼႂ်းၼွင်ႁၢႆးယႃႈယဝ်ႉ ယၢပ်ႇၽိုတ်ႇလၢႆလွင်ႈၼႃႇ။ မိူဝ်ႈလဵဝ် ၸဵမ်လုၵ်ႈဢွၼ်ႇၵူၼ်းလူင် ဢွၼ်ၵၼ်ၸပ်းတၢင်းပဵၼ်ၼၢဝ်ၵၼ်ၼမ်တႄႉၶႃႈဢေႃႈ။ လုၵ်ႈဢွၼ်ႇသႅၼ်းတိုၵ်ႉၵိၼ်ၼူမ်းၵေႃႈၼၢဝ်၊ မေႃယႃၶဝ်မႃးတူၺ်းပၼ်ၵေႃႈ မၼ်းဢမ်ႇၵုမ်ႇထူၼ်ႈသဵင်ႈၶႃႈ၊ လူဝ်ႇတၢင်းၸွႆႈထႅမ်တႄႉၶႃႈဢေႃႈ မိူဝ်ႈလဵဝ်ဝႃႈၼႆ။ ယူႇတီႈဝၢၼ်ႈလိၼ်ပူၵ်ႇတႅၵ်ႇဢမ်ႇလႆႈလႄႈ ၵူၼ်းဝၢၼ်ႈဢွၼ်ၵၼ်ပၢႆႈၵႂႃႇယူႇၸွမ်းဝၢၼ်ႈလွႆပဝ်း ဝၢၼ်ႈလႃႈႁႄႉ ဝၢၼ်ႈၺွင်ႇမူၼ်း ၸိူဝ်းၼႆႉၵေႃႈ သိုၵ်းမၢၼ်ႈတိုၵ်ႉၸွမ်းဢဝ်ၶိူင်ႈမိၼ်မႃးပၼ်လဵပ်ႈ ဢမ်ႇလိူၵ်ႈၶိင်ႇလိူၵ်ႈၶၢဝ်းလႄႈ ဢမ်ႇႁတ်းယူႇ သမ်ႉလႆႈပၢႆႈၵႂႃႇတၢင်းဝၢၼ်ႈၼွင်ပႃယဵၼ်ႇထႅင်ႈ။ ၵမ်းလိုၼ်းၵေႃႈ ပၢႆႈထိုင်ထုင်ႉၼွင်ႁၢႆးယႃႈ။ ၶၢဝ်းၽူၼ်ၼႆႉ ပဵၼ်ၶၢဝ်းလီၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉ လဵင်ႉလူၼႃႈႁိူၼ်းၽႂ်မၼ်းသေတႃႉ သမ်ႉၵုမ်ႇလႆႈပၢႆႈၽေးသိုၵ်းၵူၺ်းလႄႈ ဢၼ်ၽုၵ်ႇဝႆႉၼႂ်းသူၼ်ၸိူဝ်းၼၼ်ႉၵေႃႈ ဢမ်ႇတၼ်းလႆႈလုမ်းလႃး ၵႃႈလႆႈပွႆႇသုမ်းပႅတ်ႈလၢႆလၢႆ။ ၵူၼ်းပၢႆႈၽေးသိုၵ်းၵေႃႉၼိုင်ႈ လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ဢၼ်ၽုၵ်ႇၶဝ်ႈၵၢပ်ႇဝႆႉၸိူဝ်းၼၼ်ႉၵေႃႈ ဢမ်ႇၸၢင်ႈလုမ်းလႃးလႆႈယဝ်ႉ။ တႃႇတေသိုပ်ႇၵႂႃႇၶၢဝ်းတၢင်းမိူဝ်းၼႃႈၵေႃႈ ဢမ်ႇၸၢင်ႈဝူၼ်ႉဢွၵ်ႇသင်ယဝ်ႉ။ ၵတ်ႉၵႃႈယင်းမီးၸုမ်းၸွႆႈလၢႆလၢႆၽၢႆႇ ႁပ်ႉၸွႆႈဝႆႉယူႇၵမ်ႈၽွင်ႈ။ ၼႂ်းလိူၼ်ၸုၼ်ႇ ပီ 2025 ၼႆႉၵူၺ်း ၵူၼ်းမိူင်းလႆႈဢွၼ်ၵၼ်ပၢႆႈၽေး ဢမ်ႇယွမ်းသၢမ်တီႈ လိူဝ်သေဝၢၼ်ႈလိၼ်ပုၵ်ႇတႅၵ်ႇ ၸႄႈဝဵင်းယွင်ႁူၺ်ႈယဝ်ႉ။ မိူၼ်ၼင်ႇ ဝၢၼ်ႈၼမ်ႉဢုၼ်ႇ၊ ဝၢၼ်ႈၽြႃးလွႆ၊ ဝၢၼ်ႈၼမ်ႉတိုၵ်း ဢၼ်မီးၼႂ်းထုင်ႉၸၢမ်ၵႃး ၸိူဝ်းၼႆႉၵေႃႈ ၵိၼ်းၸႂ်မိူၼ်ၵၼ်။ ႁူဝ်လိူၼ်ၸုၼ်ႇၼႆႉၵူၺ်း တီႈဝၢၼ်ႈၼမ်ႉဢုၼ်ႇ တင်းဝၢၼ်ႈၽြႃးလွႆၼႆႉ သိုၵ်းမၢၼ်ႈတင်းၸုမ်းပျီႇတူႉၸိတ်ႉပဢူဝ်း ထႅမ်ႁႅင်းသိုၵ်းၶဝ် ၶဝ်ႈဢဝ်တီႈယူႇဝႆႉတင်းၼမ်လႄႈ ၵူၼ်းမိူင်းပိုၼ်ႉတီႈ ဢွၼ်ၵၼ်ပၢႆႈၽေးဝႆႉ တေႃႇထိုင်ယၢမ်းလဵဝ်။ ၽၢႆႇဢွၵ်ႇၼွင် ဝဵင်းၽၢႆၶုၼ် ၼႂ်းၸႄႈဝဵင်းယွင်ႁူၺ်ႈ၊ ဝဵင်းပၢင်လွင်း ၸိူဝ်းၼႆႉၵေႃႈ ၼႂ်းၶၢဝ်းတၢင်း 2 လိူၼ်ၼႆႉၵူၺ်း သိုၵ်းမၢၼ်ႈတင်းသိုၵ်းၸုမ်းပျီႇတူႉၸိတ်ႉပဢူဝ်း ပွႆႇမၢၵ်ႇသႂ်ႇ ဢမ်ႇယွမ်း 71 ၵမ်း၊ ၵူၼ်းမိူင်းလူႉတၢႆၵေႃႉၼိုင်ႈ။ ၸုမ်းတူင်ႉၼိုင်သုၼ်ႇလႆႈၵူၼ်း ထုင်ႉၼွင်ႁၢႆးယႃႈ ပိုၼ်ၽၢဝ်ႇဝႆႉ မိူဝ်ႈႁူဝ်လိူၼ်ၸုၼ်ႇၼႆႉ ၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။